မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉႁဝ်းၶႃႈမႃးလႄႇ ဝတ်ႉလွႆၶိင်ၶႃႈၼေႃႈ၊ ဝတ်ႉလွႆၶိင် ယူႇၼႂ်းတီႈဝဵင်းၼၶွၼ်းပထူမ်ၶႃႈ။ ၼႆၶႃႈၼေႃႈ ႁႂ်ႈတေမီးပီႈၼွင်ႉထႆးၶဝ် မႃးတဵၵ်းၶမ်း ၽြႃးပဵၼ်ၸဝ်ႈ ၼႆၶႃႈၼေႃႈ လူင်ၽေႃႉ ဝတ်ႉလွႆၶိင်။ ၼႆႉ ၼႂ်းဝတ်ႉၼႆၶႃႈၼေႃႈ။ ပိူၼ်ႈမႃးယွၼ်းသူး မႃးဝႆႈၽြႃးသေ မႃးယွၼ်းသူး။ ၼႆႉသင်ဝႃႈ မႃးတဵၵ်းၶမ်း ၽြႃးပဵၼ်ၸဝ်ႈၼႆၵေႃႈ လႆႈယူႇၼႆၵေႃႈ။ ၼႆႉသမ်ႉပဵၼ်တီႈပိူၼ်ႈမႃးၸပ်းတဵင်းပူႇၸေႃႇ ဝႆႈသႃ ၽြႃးပဵၼ်ၸဝ်ႈ။ တၢင်းၼႂ်းၼႆႉ ဢၼ်ပီႈၼွင်ႉၶဝ်လႆႈႁၼ်ၼႆႉ ၶဝ်မိူဝ်းတၢင်းၼႂ်း မိူဝ်းဝႆႈၽြႃးၼၼ်ႉ။ တၢင်းၼႂ်းဢႃႈ။ ဢၼ်ၼႆႉပဵၼ်ႁူၼ်ထၢင်ႇ လူင်ၽေႃႉ ပဵၼ်ႁူၼ်ထၢင်ႇ ပုတ်ႉထၽြႃးပဵၼ်ၸဝ်ႈလႄႈ ႁူၼ်ထၢင်ႇၸဝ်ႈသြႃႇၸဝ်ႈဝတ်ႉၼႆႉၼႆၶႃႈၼေႃႈ။ ၼႆႉၵေႃႈ ဢွၼ်ၵၼ်မႃးသိုဝ်ႉၶမ်းသေလႄႈ မႃးတဵၵ်း တီႈႁူၼ်ထၢင်ႇပုတ်ႉထၽြႃးပဵၼ်ၸဝ်ႈလႄႈ ၸဝ်ႈသြႃႇဝတ်ႉၼႆႉ ဢၼ်လွၼ်ႉၵႂႃႇၸိူဝ်းၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၶိုၼ်းသိုဝ်ႉဢဝ်မွၵ်ႇမူၼ်းၼႆႉသေ ၶိုၼ်းပူႇၸေႃႇဝႆႈသႃ ယွၼ်းသူးဢဝ် တၢင်းၽၢင်မၼ်းၼႆၶႃႈ။ ယင်းပဵၼ်ၽၢၼ်ႇဝႆႉ ပႆႁဵတ်းဢႃႈ။ ပႆႁဵတ်း မေႃႁဵတ်း မေႃ မေႃၼႃႇ တႃႇတေႉ။ ဢေႃႈ သဵင်ႈမွၵ်ႇမူၼ်းၼႆႉၶႃႈ ဢလူဝ်ႇဢႃႈ တႆႈတဵၼ်းႁွမ်ဢႃႈ ၼၼ်ႉၼႃႇၼေႃႈ။ ၼႆၶႃႈၼေႃႈ ၼႆႉပဵၼ်တီႈပဵၼ် ႁႂ်ႈလူယွၼ်းၼႆႉ မႃးပၵ်းတဵၼ်းႁွမ်။ ဢၼ်ၼႆႉၵေႃႈ ပဵၼ်ဝတ်ႉလၢႆးၶိင်ၼႆၶႃႈၼေႃႈ၊ ပဵၼ်ဝတ်ႉလၢႆးၶိင်ၼႆႉ ပဵၼ်ၵူၼ်းမႃးပူႇၸေႃႇ မႃးဝႆႈသႃ ၵေႃႈ ၶႂ်ႈမိူၼ် ၶႂ်ႈတၢင်ႇပွႆးမိူင်းႁဝ်းၼင်ႇၵဝ်ႇၶႃႈ၊ တၢင်ႇပွႆးမိူင်းတႆးႁဝ်းၼင်ႇၵဝ်ႇၶႃႈ။ ပေႃးဝႃႈၶဝ်ႈမႃးၼႂ်းဝတ်ႉၼႆႉၼႆၵေႃႈ ဢွၼ်ၵၼ်ယိပ်းမွၵ်ႇမူဝ်သေ ဢမ်ႇၵႃး ယိပ်းပႃးတဵၼ်းႁွမ်ၼႆၶႃႈၼေႃႈ။ ယိပ်းပႃးတဵၼ်းႁွမ်မႃး ၽၢင်မၼ်းသေ မႃးၸပ်း သေလႄႈ ပူႇၸေႃႇဝႆႈသႃ။ သြႃႇဝႆႈၽြႃးႁိုင်ယဝ်ႉ။ ၶႃႈ ဝႆႈၽြႃးႁိုင်ယဝ်ႉ။ မႃးထွင်ႇၼႆႉၵေႃႈလႆႈ မႃးထွင်ႇၼႆႉ ၶမ်းမၼ်း ပႃးပိၵ်ႉပၢၼ်ႇၼေႃႈ။ ယုင်းပေႃးဢမ်ႇမီးယဝ်ႉ ပေႃးမိူၼ်ၼႆ ယုင်းပေႃးဢမ်ႇမီးယဝ်ႉ ပေႃးမိူၼ်ၼႆၼႃႇ။ ၵူၼ်း ယုင်း ယုင်း ယုင်းၼႆႉ မီးလႃႇ ၸၢၵ်ႈၵဵၼ်ႁွမ်ၼၼ်ႉ ၵႃႈၼၼ်ႉၵၼ်လႄႈ။ ၼႆႉပဵၼ်တၢင်းၼွၵ်ႈၼႆႉၶႃႈၼေႃႈ၊ ၼႆႉပဵၼ်ၽၢႆႇၼွၵ်ႈၶႃႈ။ ပေႃးမႃးၽၢႆႇၼွၵ်ႈၼႆႉ ၼႆႉၵေႃႈ သမ်ႉတေမႃးႁၼ်သူၼ်သတ်းၼႆႉၶႃႈၼေႃႈ၊ ဢဝ်ႁူၼ်ႁၢင်ႈသတ်းႁဵတ်းဝႆႉ။ ဢႃႈ ၸႂ်ႈ ၵႂၢႆးၸႂ်ႈ ၵႂၢႆး ၵႂၢႆးႁႄႉ ၸၢင်ႉႁႄႉ ၸၢင်ႉႁႄႉ ဝူဝ်းႁႄႉ ဝူဝ်းႁႄႉ ၼႆႉၶႃႈၼေႃႈ၊ မႃႉလၢႆး ပၢင်တၢႆးႁႄႉ ပၢင်တၢႆး တူဝ်းႁႄႉ။ ဢေႃႈ ၶဝ်ႁဵတ်းဝႆႉ လွင်ႈတၢင်းႁၢင်ႈလီ ၸိူင်ႉၼႆၶႃႈ။ ၼင်ႇႁိုဝ်ပိူၼ်ႈပေႃးတေသူၼ်ၸႂ် တေၶႂ်ႈမႃးလႄႇမႃးလဵၼ်ႈၼႆၶႃႈၼေႃႈ။ မႃး ၼင်ႇႁိုဝ်လွင်ႈသုၵ်ႉၸႂ် သမ်ႉပေႃးတေယဵၼ်ႁၢႆ။ ၸႂ်ႈ ယူႇပုၼ်ႉၼႃႇ။ ႁႂ်ႈလႆႈပွပ်ႉမၼ်းၼႃႇ။ ႁႂ်ႈလႆႈပွပ်ႉမၼ်းၼႃႇ။ ယႃႇပေၶျွင်ႇၼႃႇ ၶျွင်ႇဝႆႉၼႃႇ ယႃႇပေ ၶိုၼ်ႈၼႆႉ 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 ၶိုၼ်ႈၼႆႉ။ One, two, three. ဢဝ်ငႄႈၼႃႇ ဢဝ်ငႄႈၼႃႇ ဢဝ်ငႄႈ။ One, two, three. ထႅင်ႈၵမ်းၼႃႇ။ ၸုပ်ႇႁႂ်ႈလေႃႇ။ ၶဝ်ႈပႆလႄႈ ၶဝ်ႈၼႃႇ။ ဢၼ်ၼႆႉၶႃႈၼေႃႈ တီႈၼႂ်းၼႆႉၼႆႉၵေႃႈ ၵူၼ်းမႃးယဝ်ႉလႄႈ ၼမ်ၼႆႉပဵၼ် ဝူဝ်းမႄႈလၢႆးလူင် ဝူဝ်းမႄႈလၢႆးလူင် ဝူဝ်းမႄႈ မၼ်းၸဝ်ႈမၼ်းၼႆႉၼႃႇ ႁႂ်ႈၶွၼ်ႈဝူဝ်း ႁႂ်ႈၶွၼ်ႈဝူဝ်း ၶွၼ်ႈၼူမ်းဝူဝ်း ယူႇၼႂ်းဝူဝ်းထႆးၼႃႇ ၶႃႈၼေႃႈ။ ႁိုဝ် ထႆႇၶဝ်ႈဝႆႉၼႃႇ ထႆႇၶဝ်ႈသူၺ်ႇဝႆႉထႆႇ။ ၵမ်ႈၽွင်ႈၼႆႉ ယၢမ်ႈၵိၼ်ၼူမ်းဝူဝ်းၼႆႉ ၼႆႉ မႃးၸၢမ်းတူၺ်း။ ယၢမ်ႈႁွတ်ႈၼူမ်းဝူဝ်းၼႆႉ မႃးႁွတ်ႈတူၺ်းဢၼ် တူဝ်တဵင်ႈဢၼ်ၼႃႇ။ ဢေႃႈ ၼႆႉပဵၼ်ဝတ်ႉ ၼႂ်းဝတ်ႉထႆးၼႆႉၶႃႈၼေႃႈ၊ ဝတ်ႉလၢႆးၶိင်ၼႆႉၶႃႈ။ ဢေႃႈ ပေႃးဝႃႈ ဝႆႈၽြႃးယဝ်ႉၼႆၵေႃႈ ၸႂ်ႈမႆႈလီဝႃႈ ႁႂ်ႈမၼ်းလူႇၸႃႉ ၼၼ်ႉလႄႈၵေႃႈလႆႈၸႃႉ ၸႃႉ။ ၼႆႉပဵၼ်ပီႈၸၢႆးႁၢၼ်ၽႃႉ လႃႈသဵဝ်ႈၼႆႉၶႃႈၼေႃႈ။ လုပ်ႈတူၺ်းၼႆၶႃႈၼေႃႈ၊ ႁႂ်ႈပိူၼ်ႈမႃးလုပ်ႈလႆႈ ပေႃးဢဝ်ၶမ်းဝႆႉၶႃႈၼႃႇ။ ၼႆၶႃႈၼေႃႈ၊ ပေႃးဝႃႈမႃးၼႆၵေႃႈ ၶဝ်ႈၸႂ်မႃး ႁႂ်ႈၸႂ်ႉမိုဝ်းလုပ်ႈၼႆၶႃႈၼေႃႈ၊ ႁၢမ်ႈၸႂ်ႉမႆႉၼၼ်ႉ တေဢမ်ႇလႆႈၸႂ်ႉၼႆၶႃႈၼေႃႈ။ လႄႈ မိုဝ်းလုပ်ႈဝႆႉၶႃႈ။ ဢွၵ်ႇလႃႇ။ လုပ်ႈႁႅင်းႁႅင်းလေႃႇ။ ႁႃႉ လုပ်ႈႁႅင်းႁႅင်းလေႃႇ။ မၼ်းလုပ်ႈႁႅင်းၵေႃႈ ဢမ်ႇလႆႈဢဝ်ဢွၵ်ႇမႃး ဢဝ်ဢွၵ်ႇဢႃႈ။ ၵေႃႈမႆႈၼႃႇဝႃႈ။ ဢွၵ်ႇလႃႈ။ ပႆႇမွတ်ႇလူႉပႃးၼႃႇ။ ဢိူဝ်ႈ တႅၵ်ႇဝႃႈ။ ဢွၵ်ႇမိူဝ်း။ တေမီးတီႈၼင်ႈ တီႈၵူၼ်းမႃးလိုဝ်ႈမႃးသဝ်း။ တူၺ်းတၢင်းပုၼ်ႉၶႃႈ မွင်းလူင်။ မွင်းလူင်ၼႆၶႃႈၼေႃႈ မႃးပူၼ်ႉႁူဝ်ၶႃႈၼႃႇ။ ၵႃႈၼေႃႈ မွင်းလူင် ယႂ်ႇမႃးယႂ်ႇၼႃႇၶႃႈ။ ပွၵ်ႉၵိုၵ်းမွင်းလူင်ၼေႃႈ။ လုၵ်ႈဢွၼ်ႇၵႂႃႇပွတ်ႈၵႂႃႇသဵင်လင်လင် ၵမ်း။ ဢူဝ်ႇၶေႇ။ မွင်းလူင်။ ၼႆႉပဵၼ်ႁၢင်ႈဝူဝ်း ဢေႃႈ ႁၢင်ႈၵႂၢႆးၼႆၶႃႈၼေႃႈ၊ ႁၢင်ႈၵႂၢႆးၽိူၵ်ႇၶႃႈၼႃႇ။ ၼႆႉတႅမ်ႈဝႆႉဝႃႈ တႅမ်ႈလႆႈလုတ်ႈသလိၵ်ႈၼႆၶႃႈၼေႃႈ၊ တႅမ်ႈလႆႈလုတ်ႈယၢၼ်းယႃႈ ပေႃးလုတ်ႈၼႆတႄႉ တေဢဝ်ငိုၼ်း 2000 ငိုၼ်းထႆးၼႆၶႃႈ။ 2000 ငိုၼ်းထႆးၵေႃႈ တေတူၵ်းငိုၼ်းမၢၼ်ႈ ငိုၼ်းမိူင်းမၢၼ်ႈႁဝ်း မွၵ်ႈ 80,000 90,000 ၼႆၶႃႈၼေႃႈ။ ၼူမ်းလူင်ၶႃႈၼႃႇ။ ၼႆႉတေလႆႈမီး တေလႆႈႁၼ်ႁၢင်ႈၸွမ်ပိဝ် ၸၢဝ်းၶိူဝ်း ၸွမ်ပိဝ်မၢၼ်ႈၵေႃႈပႃး။ တၢင်းပုၼ်ႉၼႆႉ မီးသင်ၼၼ်ႉ။ ၼၼ်ႉလႄႈၸဝ်ႈ။ တၢင်းၼႆႉ မီးၼမ်ႉၸဝ်ႈ။ ဢေႃႈ။ ၼႆႉပဵၼ်ႁုၼ်ႇႁၢင်ႈ ႁဵတ်းဝႆႉမိူဝ်ႈပုတ်ႉထၼေႃႇလွင်းၽြႃးပဵၼ်ၸဝ်ႈႁဝ်းၵိူတ်ႇၼႆၶႃႈၼေႃႈ။ ဢေႃႈ ၼႆႉႁဵတ်းဝႆႉပဵၼ်ႁၢင်ႈႁိူဝ်းႁွင်ႇၼႆၶႃႈၼေႃႈ။ ၸိူင်ႉၼင်ႇႁၢင်ႈၼမ်ႉတူၵ်းတၢတ်ႇ ၼင်ႇႁၢင်ႈၼမ်ႉတူၵ်းတၢတ်ႇ လႄႈ မီးႁုၼ်ႇႁၢင်ႈၸဝ်ႈရႁၢၼ်း ၸဝ်ႈသင်ႇဢုပၵုတ်ႈ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈတႃႉၼႆၶႃႈၼေႃႈ။ တၢင်းၼႆႉသမ်ႉတေပဵၼ်မီးမႄႈၼမ်ႉ ဢေႃႈ။ တေမီးမႄႈၼမ်ႉသေလႄႈ တေမီး တီႈပိူၼ်ႈမႃးလဵင်ႉပႃၼေႃႈ။ ၶႃႈ ပႃၼမ် မႃးၼမ်ၼႃႇၶႃႈ။ ပႃပဵၼ်ဢၼ်တူဝ်ယႂ်ႇတူဝ်လူင်ဝႃႈလၢႆၼႆၶႃႈၼေႃႈ။ ပႃၵေႃႈမီး ၵႃလမ်ၵေႃႈမီးၼႆၶႃႈၼေႃႈ ႁိမ်းထၢင်ႇၼမ်ႉ။ ပႃပဵၼ်ဢၼ်တူဝ်ယႂ်ႇတူဝ်လူင်လၢႆလၢႆၼႆၶႃႈၼေႃႈ။ မႃးၶႃႈ မႃးတူၺ်းပႃၸွမ်းၵၼ်ၶႃႈ။ ဢေႃႈ မိူဝ်ႈပွႆႇၼႂ်းသင်ဢူဝ်ႈပုပ်ႈ လီၵျွင်းႁဝ်းၶႃႈ သြႃႇ။ သီႇပႃ မိူဝ်ႈၼႆႉ မိူဝ်ႈပွႆႇလႄႈ ပႃဢွၼ်ႇၸိူဝ်းၼၼ်ႉလႄႈ မူတ်းယဝ်ႉၶႃႈယဝ်ႉ။ ဢေႃႈ။ တူၺ်းၼႆႉၶႃႈ ပႃပဵၼ်တူဝ်ယႂ်ႇတူဝ်လူင် တၢင်းတႂ်ႈၼႆႉ ၶႅၼ်းၼမ်ၼႃႇၶႃႈၼေႃႈ၊ တၢင်းတႂ်ႈၼႆႉ ၶႅၼ်းၼမ်ယဝ်ႉ။ ဢၵႃႇလီမႃး။ ဢေႃႈ မၼ်းၶၢႆၸွမ်းၸိူင်ႉၼႆၵေႃႈၶႃႈ သြႃႇ။ ၸိူင်ႉၼႆ။ ဢေႃႈ။ ပေႃးထိုင်ၶၢဝ်းယၢမ်းတၢင်းၶမ်ႈမႃးၼႆၵေႃႈ တေမီးၵူၼ်းမႃးဢႅဝ်ႇမႃးလႄႇ။ ပေႃးဝႃႈၶဝ်ၼႆႉ မႆႈၵေႃႈတိုၵ်ႉမႆႈၼႆၶႃႈၼေႃႈ၊ တၢတ်ႈၵေႃႈတိုၵ်ႉမႆႈလႄႈ ပေႃးမီးၵူၼ်းမႃးလႄႇ။ ပေႃးၼၼ်ႉ ဢဝ်ၵိၼ်ၶႃႈၼေႃႈ သြႃႇ။ မႃးမုင်းၼႆႉ မႃးမုင်း။ ပႃမုင်းၶႃႈယဝ်ႉ မႅၼ်ႉၼၼ်ႉၼႃႇ တွင်ႉႁၢမ်ႈၽိူၵ်ႇၽိူၵ်ႇဢႃႈ မၼ်းတူဝ်ယႂ်ႇႁႅင်းၼႃႇၶႃႈ။ တူဝ်ယႂ်ႇႁႅင်းၼႃႇလႃႈ။ သြႃႇၶႃႈၼႆႉၶႃႈ။ ต้องช่วยดี ช่วยกล้องถ่ายกล้องครับ ต้องช่วยถ่ายกล้องสดกล้องนะ ให้เราช่วยถ่ายปลา ဢေႃႈ ၼႆႉပဵၼ်ၸဝ်ႈသြႃႇ တေမႃးဢွႆႇပႃၼႆၶႃႈ။ ဢေႃႈ ၼႆၶႃႈၼေႃႈ လႆႈဝႃႈၼမ်တႄႉတႄႉၼႆၶႃႈ။ ဢေႃႈ။ လႆႈဝႃႈၼမ်တႄႉတႄႉ တူဝ်ၵေႃႈတူဝ်ယႂ်ႇတႄႉတႄႉၼႆၶႃႈ။ ပီႈၼွင်ႉၶဝ်တူၺ်းၶႃႈ။ ပေႃးတူၺ်း ပေႃးတၼ်းၼွၼ်းၼေႃႈၶႃႈၼေႃႈ။ ထႆႇၶႅပ်းႁၢင်ႈၵၼ် တူဝ်သြႃႇ။ မႃးမူတ်းယဝ်ႉၶႃႈ။ ၼူၵ်ႉၵေႃႈမႃးၶႃႈ။ လႆႈဝႃႈၼမ်တႄႉတႄႉၼႆၶႃႈၼေႃႈ၊ ပႃးပဵၼ်လႆႈဝႃႈၼမ်တႄႉတႄႉၼႆၶႃႈ။